တင်းတူဝ်တူႇ တူဝ်ၼဝ်ႈ တူဝ်ထဝ်ႈ တူဝ်တၢႆလူင်ၼႆႉ ၽြႃးပဵၼ်ၸဝ်ႈ ၸင်ႇၶိုၼ်းႁေႃးမႃး ၸင်ႇၶိုၼ်းႁေႃးမႃး ပႃႇဝၼႃႇၵထၢၼ်း ပႃႇဝၼႃႇၵမ်ႇမထၢၼ်း တူၺ်းႁႂ်ႈဢိမ်ႇ။ ၸင်ႇဝႃႈ တူၺ်းၼိူဝ်တူဝ်ႁဝ်းၼႆႉ ပေႃးႁဝ်းဢမ်ႇႁၼ်တြႃးၼႆ ပေႃးၼႆၼႆႉ ၸႂ်သႃႇယႃႇ မိုတ်ႈၸိုၵ်ႈ ႁၵ်ႉႁႅင်းပႅင်းယႂ်ႇ ၼိူဝ်ၽဝ ၵူႈၸၢတ်ႈ ၵူႈၸၢတ်ႈ ၵုမ်ႇယွင်ႈၸွမ်းမႃး ၸွမ်းႁဵတ်းၼႆ တိၵ်းတိၵ်း။ ၽြႃးပဵၼ်ၸဝ်ႈ ႁေႃးဝႆႉဝႃႈၸိူင်ႉၼႆ ပုထုဇၼေႃး ဢုမတၵေႃး၊ ပုထုဇၼေႃး ဢၼ်ဝႃႈ ပုထုဇိၼ်ႇ ၸိူင်ႉသူၸိူင်ႉႁဝ်းၼႆႉ ဢုမတၵေႃး ယွင်ႈမႃးၵႂၢင်မဝ်းၸွမ်း ၵႃႇမၵုင်ႇ ဢႃႇယုင်ႇလူင် ၸိူဝ်းၼႆႉမႃး လၢႆၸၢတ်ႈလၢႆပၢၼ် ပေႃးဢမ်ႇႁူႉယဝ်ႉ။ ၵူၺ်းၵႃႈ လၢႆၸၢတ်ႈလၢႆပၢၼ် ဢၼ်ပူၼ်ႉမႃးၼၼ်ႉ ႁဝ်းဢမ်ႇတွင်း။ ၸၢတ်ႈၼႆႉၼႆႉ ယေႃးၵီႇၶဝ် ၶိုၼ်းဝူၼ်ႉတူၺ်း ယွင်ႈႁႃႉ ဢမ်ႇယွင်ႈႁႃႉ ၽဝဢွၼ်ႇႁဝ်းၼႆႉ။ ယွင်ႈႁႃႉ။ ယွင်ႈၸွမ်းမၼ်း ယွင်ႈၸွမ်းငိုၼ်းၸွမ်းၶမ်း ယွင်ႈၸွမ်းလုၵ်ႈၸွမ်းမေး ယွင်ႈၸွမ်းတႃႉၸွမ်းၽူဝ် ယွင်ႈၸွမ်းဢုတ်ႉၸႃႇပိတ်ႉၸေး ၶူဝ်းၶွင် မဵဝ်းၼိုင်ႈ ယွင်ႈမဵဝ်းၼိုင်ႈ ယွင်ႈ ဢၼ်လႂ်ၵေႃႈ ထၢင်ႇဝႃႈတီႈမၼ်ႈၵိုမ်း၊ ဢၼ်လႂ်ၵေႃႈ ထၢင်ႇဝႃႈတီႈၵျႃႉ၊ ဢၼ်လႂ်ၵေႃႈ ထၢင်ႇဝႃႈတီႈလီ၊ ၽိူဝ်ႇပဵၼ်မႃး ပဵၼ်တုၵ်ႉၶလူင်လူင်၊ လႆႈမႆႈၸႂ် သုၵ်ႉၸႂ် ၶီၸႂ် ၸွမ်းလွၼ်ႉလွၼ်ႉ၊ လႆႈႁွင်ႉလႆႈႁႆႈ လႆႈမႆႈလႆႈၶီ ၸွမ်းၵၼ်လွၼ်ႉလွၼ်ႉ။ တၢႆၽၢတ်ႇၵၼ်ႁေလႄႈ ၽႂ်ဢမ်ႇၶူဝ်ႁေၵေႃႈ ၽႂ်ဢမ်ႇယုမ်ႉႁေၵေႃႈ ပေႃးတၢႆၽၢတ်ႇၵၼ်ၼႃႇ ပေႃးၼႆ ပဵၼ်ၼမ်ႉႁူၼမ်ႉတႃ။ သေႃးၵ ပရိတေႇဝ ဢုပႃႇယႃႇတ ၸၢင်ႈလုၵ်ႉၵႃႈလႂ်မႃး၊ လုၵ်ႉတီႈတၢင်းႁၵ်ႉမႃး။ မိူဝ်ႈဢွၼ်တၢင်း ၸွင်ႇႁၢမ်ႈႁၵ်ႉၵၼ်ႁိုဝ်။ ႁၵ်ႉၵၼ်ယဝ်ႉ ၵွပ်ႈပိူဝ်ႈႁၵ်ႉၵၼ်ယဝ်ႉ ပေႃးၼႆ ပေႃးတၢႆၽၢတ်ႇၵၼ် ပေႃးၼႆ ပဵၼ်သေႃးၵႁႃႉ။ သေႃးၵ ဢၼ်ဝႃႈ မႆႈၸႂ် မႆႈၸႂ် ဢမ်ႇၶႂ်ႈၽၢတ်ႇၵေႃႈလႆႈၽၢတ်ႇ ဢမ်ႇၶႂ်ႈယၢၼ်ၵေႃႈလႆႈယၢၼ် ပဵၼ်သေႃးၵႁႃႉ။ ႁၵ်ႉၵၼ်တၢၼ်ႇႁိုဝ်ၵေႃႈ တေလႆႈၽၢတ်ႇယၢၼ်ၵၼ်ဢဝ် ပေႃးၼႆ ဢူႈမႄႈ လုၵ်ႈလၢင်း ၸဝ်ႈၽူဝ် လုၵ်ႈမေး ပီႈၼွင်ႉ ႁၵ်ႉၵၼ်တၢၼ်ႇႁိုဝ်ၵေႃႈ ပေႃးထိုင်ၶိင်ႇၶၢဝ်းယၢမ်းမၼ်းမႃး ပေႃးၼႆ ဢမ်ႇလႆႈၽၢတ်ႇဢႃႈ။ ၽၢတ်ႇယဝ်ႉ ၼေႃႈ။ ၽၢတ်ႇယဝ်ႉ ပေႃးၼႆ ၽၢတ်ႇလၢႆလၢႆ ဢမ်ႇၸႂ်ႈ။ သေႃးၵ လႆႈသုၵ်ႉၸႂ် မႆႈၸႂ် ပရိတေႇဝ ပဵၼ်ၼမ်ႉတႃ ၵမ်းၵမ်းလႄႈ ဢဝ်ၼမ်ႉတႃ သိုဝ်ႈတၢင်းႁေလႄႈ သူင်ႇၵၼ်တိၵ်းတိၵ်း။ ဢဝ်ၼမ်ႉတႃသူင်ႇ သိုဝ်ႈၵၼ်လႄႈ ပေႃးၼႆ သိုဝ်ႈဢဝ်တီႈႁိူၼ်း တေႃႇပေႃးၽႅဝ်ပႃႇႁဵဝ်ႈ ဢဝ်သင်သိုဝ်ႈ။ ၼမ်ႉတႃသိုဝ်ႈမႃး ပၼ်ၵၼ်ၼႆႉ ႁႆႈၸွမ်းၵၼ် မႆႈၸွမ်းၵၼ် ၵေႃႉလဵဝ်ၵူၺ်းၵေႃႈဢမ်ႇၸႂ်ႈ။ ယိင်ႈမီးၼမ်ၵေႃႈ ယိင်ႈလႆႈႁႆႈၼမ် ၸႂ်ႈ။ ယိင်ႈမီးၼမ်ၵေႃႈ ယိင်ႈလႆႈႁႆႈၼမ်ယဝ်ႉ၊ ၼမ်ႉတႃလႆႈတူၵ်းၼမ်ယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈ ပေႃးဢမ်ႇႁူႉသဵတ်ႈၸႃႇတြႃးၼႆ ႁႆႈၸွမ်းၵၼ် ႁႆႈၸွမ်းၵၼ် ဢဝ်ၼမ်ႉတႃသိုဝ်ႈ ဢဝ်ၼႂ်းႁိူၼ်း တေႃႇပေႃးၽႅဝ်ပႃႇႁဵဝ်ႈၼႆႉ ဢဝ်ၼမ်ႉတႃသိုဝ်ႈ ဢဝ်ၼမ်ႉတႃသူင်ႇ ဢဝ်ၼမ်ႉတႃသိုဝ်ႈ သူင်ႇၵၼ်ၽႅဝ်ပႃႇႁဵဝ်ႈ။ ၽဝၼိုင်ႈယဝ်ႉ ၽဝၼိုင်ႈ ပဵၼ်ၸိူင်ႉၼႆယူႇတိၵ်းတိၵ်း လၢႆၵမ်ႇၽႃႇၵေႃႈဢမ်ႇႁူႉ လၢႆၸၢတ်ႈၵေႃႈဢမ်ႇႁူႉ လၢႆပၢၼ်ၵေႃႈဢမ်ႇႁူႉ ၼမ်ႁႄၼမ်ႉသမုတ်ႉတရႃႇသီႇမႄႈ ဢၼ်ဝႃႈၼၼ်ႉ ပျေႃႇႁေလႄႈ ၼမ်ႉတႃတူၵ်းႁႃႉ၊ တုၵ်ႉၶလႄႈ ၼမ်ႉတႃတူၵ်းႁႃႉ၊ သေႃးၵ မႆႈၸႂ်ႁႃႉ။ ၵွပ်ႈပိူဝ်ႈမႆႈၸႂ်ယဝ်ႉ ပရိတေႇဝ ၼမ်ႉတႃဢမ်ႇတူၵ်းႁႃႉ၊ ဢုပႃႇယႃႇတ ပေႃးၼႆ ပၢင်ႇပၢၼ်းၸႂ် မႆႈၸႂ် သုၵ်ႉၸႂ် ၶီၸႂ် ၶူမ်ၸႂ် ပေႃးၼႆ တူၺ်းလူး ႁူဝ်သိၼ်ပဵင်း ႁၢင်သိၼ် ဢၼ်လႂ်ပဵၼ်ဢၼ်လႂ် မူႇပရၢတ်ႈၵူၼ်းယွၼ်ႇ ႁူဝ်ပေႃးယုင်ႈပေႃးယွင်ႈ ႁႆႈၸွမ်းၵၼ် မႆႈၸွမ်းၵၼ် ၶီၸွမ်းၵၼ် ႁႆႈၸွမ်းၵၼ် မႆႈၸွမ်းၵၼ် ၶီၸွမ်းၵၼ် ၸင်ႇႁၢင်ႈၶိူင်ႈႁိုဝ်။ မၼ်းတၢႆယဝ်ႉၵေႃႈ တေႁၢင်ႈၶိူင်ႈႁႂ်ႈသူင်ႇမၼ်းၼႆ ၽဝၼႆႉၵေႃႈ ႁႃႉ ၸင်ႇႁၢင်ႈၶိူင်ႈႁႂ်ႈသူင်ႇဢႃႈ။ ၽူဝ်တၢႆပဵၼ်မေးၵေႃႈ ၸင်ႇမီးယွင်ႈသိမ်ႇသူဝ်းႁႂ်ႈသူင်ႇလႆႈႁိုဝ်။ ဢဝ်ဢီႈသင် ဢဝ်ၼမ်ႉတႃသူင်ႇဝႆႉႁိုဝ်။ ဢဝ်ၼမ်ႉတႃသူင်ႇ သမ်ႉပေႃးတူၵ်းဢူၵ်းတူၵ်းၸႂ်။ ဢေႃႈ ၸိူင်ႉၼႆ ပုထုဇၼေႃး ဢုမတၵေႃး ပေႃးၼႆ ယွင်ႈႁႃႉ ယွင်ႈႁႃႉ ယွင်ႈ ႁႆႈလႆႈမႂ်း တၼ်ႇႁႃႇလူင်ၸႂ် ၵႄႈၵူၼ်းတင်းၼမ်လူင်ၼႆႉ သမ်ႉပေႃးမီးတၢင်းၵူဝ် တၢင်းဢၢႆ တၢင်းဢၼႃႇ ႁႆႈ ႁႆႈပေႃးၵိင်ႇပေႃးၵိူၵ်ႇ ႁႆႈၶီႈမုၵ်ႈပေႃးလႆ ပ ပျႃႉၼႄတၢင်းယွင်ႇႁဝ်းဢႃႈ။ ႁူဝ်မႂ်းယႃႉယုင်ႈယုင်ႈလႄႈ ပေႃးၼႆၵေႃႈယုင်ႈ။ ၶီႈမုၵ်ႈမႂ်းဢွၵ်ႇလႄႈၼႆၵေႃႈဢွၵ်ႇ။ တၼ်ႇႁႃႇဢမ်ႇၸႂ်ႈဢႃႈ။ ႁူဝ်သိၼ်ႈပဵၼ်ႁၢင်သိၼ်ႈဢႃႈ ၵမ်းၼႆႉ တၢင်းၼႃႈပဵၼ်တၢင်းလင်ဢႃႈ ပဵၼ်ၼၼ်ၼႃႇ။ ၼၼ်ႉႁဵတ်းသင်ၼၼ်ႉ ယွင်ႇဢႃႈ၊ ယွင်ႇၵိလေႇသႃႇ ယွင်ႇတၼ်ႇႁႃႇ ယွင်ႇၸွမ်းၵၼ်။ တၢႆပႅတ်ႈၵၼ်ၵေႃႈယွင်ႇ ၼေႃႈ၊ တၢႆပႅတ်ႈၵၼ်ၵေႃႈယွင်ႇ၊ လိပ်းၽၢတ်ႇၵၼ်ၵေႃႈယွင်ႇ၊ တၢႆၽၢတ်ႇၵၼ်ၵေႃႈယွင်ႇ ယွင်ႇဢႃႈ။ ၸင်ႇဝႃႈ ပုထုဇၼေႃး ဢုမတၵေႃး ၼႆ ၽြႃးပဵၼ်ၸဝ်ႈႁေႃးဝႃႈ ပုထုဇိၼ်ႇၵူၼ်းယွင်ႇ ၽႂ်ဢမ်ႇၸႂ်ႈႁဝ်းၼႆႉ ပျႃႉၼႄၼမ်ႉယွင်ႇႁဝ်း ပျႃႉၼႄတၢင်းယွင်ႇႁဝ်း ယွင်ႇၵိလေႇသႃႇ ထၢင်ႇၸႅင်ႈႁႃႉ။ ၸင်ႇမီးတၢင်းၵူဝ် ၸင်ႇမီးတၢင်းဢၢႆ ၸင်ႇမီးတၢင်းဢၢၼ်းၼႃႇ။ ပီႈၼွင်ႉၶိုၼ်ႈမႃး ယိင်ႈၶႅၼ်းၼႃႇယဝ်ႉ။ ပီႈၼွင်ႉၶိုၼ်ႈႁိူဝ်းမႃး ပေႃးၼႆ ၵႃႈမီးၵႃႈပျႃႉၼႄယဝ်ႉ။ ၶီႈမုၵ်ႈပဵၼ်ဢၼ်လႂ် ၼမ်ႉတႃပဵၼ်ဢၼ်လႂ် ၼမ်ႉၵႃႉပဵၼ်ဢၼ်လႂ် ဢမ်ႇႁူႉဝႃႈ ပျႃႉၼႄၼမ်ႉဝူၺ်ႇ ၼမ်ႉႁၢင်ႈ ၼမ်ႉယွင်ႇမၼ်းၼႃႇ။ မီးၸႃႉၼႃႇ။ သမ်ႉႁူႉတူဝ် သမ်ႉႁူႉတူဝ် သၢင်ႇဝေႇၵ ဢိမ်ႇမိူဝ်ႇၸၢင်ႇၸင်း ဢၼ်ဝႃႈ ၺၢၼ်ႇတြႃးဢၼ်ၼႆႉ ဢမ်ႇတွၼ်ႈၶဝ်ႁဵတ်းပေႃး။ ၽြႃးပဵၼ်ၸဝ်ႈဝႃႈ ဢႃႇတိၼဝႃႇ ဢႃႇတိၼဝၺၢၼ်ႇ ၺၢၼ်ႇဢၼ်ဢိမ်ႇမိူဝ်ႇၸၢင်ႇၸင်း ၶၼ်ႇထႃႇၼႆႉ ဢမ်ႇမီး။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ သင်ႇသႃႇရဝတ်ႉတုၵ်ႉၶလူင်ၼႆႉ ဢမ်ႇပူၼ်ႉလႆႈ ဢမ်ႇပူၼ်ႉလႆႈ။ ပၢႆသမ်ႉဝႃႈၸိူင်ႉ ၵႂႃႇထႃႈဢွၼ်တၢင်းၼႃႈသူဢိူၺ်း။ ပေႃးထိုင်ဝၼ်းႁဝ်းမႃး ႁဝ်းတေၵႂႃႇၸွမ်းသူယူႇ ၼႆ ပႆဝႃႈႁႂ်ႈၵွၼ်ႇ။ တင်းတိုၵ်ႉၶႂ်ႈၵႂႃႇၸွမ်းၵၼ်ၼေႃႈၼႃႇ။ ၸင်ႇပႃးဢိမ်ႇမႃး ၸင်ႇၸၢင်ႈဢိမ်ႇမႃး ၸၢင်ႈဢိမ်ႇ။ သူၵႂႃႇယူႇၵႃႈလႂ်ၵေႃႈ လႆႈမႃးလၢတ်ႈႁဝ်းလႃႈ ႁဝ်းတေၵႂႃႇၸွမ်းသူ။ ပေႃးမၼ်းမႃးလၢတ်ႈတႄႉ သမ်ႉဝႃႈၽဵတ်ႇမႃးလေႃႇ သမ်ႉဝႃႈ ၼႆ။ မၢင်ပွၵ်ႈ မႅင်းသၢပ်ႇတႆႇၸွမ်းၽႃ သၢပ်ႇသၢပ်ႇသိပ်းသိပ်းၵူၺ်းၵေႃႈ ဢူဝ်ႈ မၼ်းမႃးလႄႇလူၽႃဢေႃႈ သမ်ႉဝႃႈ လၢႆလၢႆ လွၵ်းလွၵ်း ႁဝ်းတႃႉတၢႆႁဝ်းဢိတ်းၵွၼ်ႇ ပိူဝ်ႈသမ်ႉၼႆႉ ႁဝ်းပဵၼ်ၽဵတ်ႇဝႃႈ လီၸႃႉၼႃႇ။ ဢၵျွင်းႁဝ်းပဵၼ်ၽဵတ်ႇ ပဵၼ်ၽဵတ်ႇ ၽႂ်ႁူႉ။ မႅင်းသၢပ်ႇတႆႇၸွမ်းၽႃ ၸိူင်ႉႁိူၼ်းတႆႇၸွမ်းၽႃ ၼူလၵ်ႉ တၢင်းၵိၼ်တၢင်းယမ်ႉ ၶွၵ်ႉၶွၵ်ႉၶႅၵ်ႉၶႅၵ်ႉၵေႃႈ ပိူၼ်ႈဝႃႈႁဝ်းပဵၼ်ၽဵတ်ႇ ဢဝ်ပေႃးၸႃႉတၢႆပေႃးၼႆ 5 6 7 ဝၼ်း 4 5 ဝၼ်း ပိူၼ်ႈဝႃႈႁဝ်းပဵၼ်ၽဵတ်ႇ ဢူႈတီႈတီႈ ၶွၵ်ႉၶွၵ်ႉၶႅၵ်ႉၶႅၵ်ႉဢိတ်းၵေႃႈ ပိူၼ်ႈဝႃႈပဵၼ်ႁဝ်း လီၸႃႉၼႃႇ။ ၵူၼ်းႁဝ်းမိူဝ်ႈၵွၼ်ႇ မၼ်းယွင်ႇၵႃႈႁိုဝ်ၼႆ ဢူႈၶဝ်ၼႆႉ တၢႆၵႂႃႇပဵၼ်ဢီႈသင်ၵေႃႈ ဢမ်ႇႁူႉ ၵဝ်ၶႂ်ႈႁူႉၵူၺ်းမႃး။ ဢဝ်ၽဵဝ်ႈႁူဝ်ၽီၽႆး ဢဝ်ယိုဝ်းဢွၼ်ႇပၢတ်ႇ ႁူဝ်ၽီၽႆး ၵမ်းၼႆႉ ၵဵင်ႈမူတ်းယဝ်ႉ ဢဝ်လူင်ဢွၼ်ႇမႃးငူပ်ႉ ဢဝ်လူင်ဢွၼ်ႇမႃးငူပ်ႉ မိူင်းလႅင်းမႃး မႃးၽုၺ်ႇတူၺ်း မိူင်းလႅင်းမႃး မႃးၽုၺ်ႇ ၵမ်းမႃး ႁၼ်ႁွႆးတိၼ်ၼူႁိုဝ် ၵေႃႈႁၼ်ႁွႆးတိၼ်မႅဝ်းႁိုဝ် ၵမ်းမႃး ႁၼ်ႁွႆးတိၼ်မႃႁိုဝ် ၵမ်းၼႆႉ ၸႂ်ဢမ်ႇလီဢႃႈ။ ဢူႈၶဝ်ၼႆႉ တေပဵၼ်ၵူၼ်းၼႆႉ ပဵၼ်မႅဝ်း။ တေမႃးပဵၼ်ၵူၼ်းၼႆႉ ၵေႃႈပဵၼ်မႅဝ်းၼႆႉ ႁွႆးတိၼ် ယွၼ်ႉၵႂႃႇၵႆႁိုဝ်။ ၶိုၼ်းပဵၼ်မႅဝ်းၼႂ်းႁိူၼ်းၼၼ်ႉၵူၺ်းၼႃႇ။ ပေႃးပျႃးၼႆ ပေႃးတိၼ်ၵႂၢႆး ပေႃးၼႆၵေႃႈ ဢေႃႈ ပဵၼ်ၵႂၢႆးမဵဝ်းတြႃးၵူၺ်း ယွၼ်ႉၵႂႃႇၵႆႁိုဝ်။ ထုင်းၸၢမ်ႇမိူဝ်ႈၵွၼ်ႇၼႆႉ ၼၼ်ႉတႄႉ ၸႂ်ႈ ၸႂ်ႈတႄႉ ၼေႃႈ။ ၸင်ႇဝႃႈ ႁဝ်းၼႆႉ ယွင်ႇ ပေႃးဢမ်ႇႁူႉႁၼ် သၸ်ႉၸႃႇတြႃးၼႆႉ ယွင်ႇ။ ၸင်ႇဝႃႈ ယႃႇတေၶႂ်ႈယွင်ႇထႅင်ႈဝႃႈ၊ ပေႃးဢမ်ႇၶႂ်ႈယွင်ႇ လူဝ်ႇၶတ်းၸႂ်ႁဵတ်းၵၢၼ်တြႃး။ ယွင်ႇမႃးၼမ်ၼၼ်ႉယဝ်ႉ ယွင်ႇမႃးၼမ်ၼၼ်ႉယဝ်ႉ။ ၽြႃးပဵၼ်ၸဝ်ႈ ပေႃးတၢင်ႇၸိုဝ်ႈႁဝ်းဝႃႈ ပုထုဇၼေႃး ဢုမတၵေႃး ပုထုဇိၼ်ႇၵူၼ်းယွင်ႇၼႆႉ ယွင်ႇၸွမ်းၵႃႇမၵုင်ႇ ဢႃႇယုင်ႇတြႃးလူင်ၼႆႉ တင်းဝႃႈပႆႇဢိမ်ႇယူႇၼႆႉ မိူၵ်ႈမႂ်ႈႁႃႉ။ ၵွပ်ႈပိူဝ်ႈၸိူင်ႉၼၼ် ၵျၢပ်ႈယေႃးၵီႇၶဝ် ၵျၢပ်ႈၶတ်းၸႂ်ႁဵတ်းၵၢၼ်တြႃး ယႃႇပေၶၢၼ်ႉၼႃႇ။ ပေႃးႁဝ်းတင်းဝႃႈ ၶၢၼ်ႉယူႇ ပေႃးၼႆၸိုင် သင်ႇသႃႇရဝတ်ႉတုၵ်ႉၶလူင်ႁဝ်းၼႆႉ ယေႃးၵႃႇယွင်ႇလူင်ႁဝ်းၼႆႉ ဢမ်ႇယႃလႆႈယဝ်ႉ ဢမ်ႇၶႅၼ်းလႆႈယဝ်ႉ။ ၼႆႉ တြႃးယႃယေႃးၵႃႇယွင်ႇၼၼ်ႉ ယွင်ႇၽဝယွင်ႇႁဝ်းၼႆႉ ႁႂ်ႈမၼ်းသုတ်းၸၢတ်ႈၼႆႉ လီဢႃႈ။ လီၶႂ်ႈယွင်ႇထႅင်ႈႁႃႉ။ ယႃႇပေၶႂ်ႈယွင်ႇထႅင်ႈ ယႃႇပေၶႂ်ႈယွင်ႇထႅင်ႈ။ ငိုၼ်းၵဝ် ၶမ်းၵဝ် လုၵ်ႈၵဝ် မေးၵဝ် ၸဝ်ႈၵဝ် ၽူဝ်ၵဝ် ပီႈၵဝ် ၼွင်ႉၵဝ် ယွင်ႇမႃးၸွမ်းၸိူဝ်းၼႆႉ မၼ်းၼမ်ဝႃႈၼမ်။ ၵွပ်ႈပိူဝ်ႈၸိူဝ်းၼႆႉၼႆ လႆႈႁႆႈလႆႈမႆႈလႆႈၶီလူင်ၼႆႉ ၽြႃးပဵၼ်ၸဝ်ႈဝႃႈ ၼမ်ႁႄ ၼမ်ႉသမုတ်ႉတရႃႇ ဢၼ်ဝႃႈၼၼ်ႉ ဢီႈသင် ၵွပ်ႈပိူဝ်ႈႁဝ်းယွင်ႇ ၼႆႉတြႃးယႃယွင်ႇ ဢၼ်ႁဝ်းႁဵတ်းၼႆႉ ႁူႉၸၵ်းတြႃးဢၼ်မၢၼ်ႇမႅၼ်ႈဢဝ် ပေႃးၼႆ ၸင်ႇႁဝ်းတေယွင်ႇ လူဝ်ႇယွင်ႇႁဵတ်းသင်မၼ်းယဝ်ႉ။ ၼႂ်းလေႃးၵၼိယႃႇမ လေႃးၵထမ်ႇမတႃႇၼႆႉ ပေႃးမီးတၢင်းၵိူတ်ႇၵေႃႈ မီးတၢင်းတၢႆယဝ်ႉ။ ႁႆႈၵေႃႈမၼ်းတေတၢႆ ဢမ်ႇႁႆႈၵေႃႈမၼ်းတေတၢႆ မႆႈၵေႃႈမၼ်းတေတၢႆ ဢမ်ႇမႆႈၵေႃႈမၼ်းတေတၢႆ ၸၢင်ႈထူးသင်။ တၢႆလႄႈၵိူတ်ႇၼႆႉ ၽႂ်တေလွတ်ႈသေၵေႃႉ။ ပၼႃႇပလင်ၵဝ် ဢွၼ်တၢင်းမႂ်း ဢွၼ်တၢင်းၵဝ် ပၼႃႇမႂ်း ပလင်ၸိူဝ်းၼႆႉၵူၺ်း ၽႂ်ဢမ်ႇႁူႉ။ မၢင်ပွၵ်ႈၵေႃႈ လုၵ်ႈလၢင်းတိုၵ်ႉၼုမ်ႇတိုၵ်ႉၵမ်ၵႂႃႇ ဢွၼ်တၢင်းဢူႈမႄႈၼႆႉၵေႃႈ ၼမ်ဝႃႈၼမ်။ မၢင်ပွၵ်ႈၵေႃႈ ဢူႈမႄႈၵႂႃႇယဝ်ႉ လုၵ်ႈလၢင်းၵိုတ်းပလင်ၼႆႉၵေႃႈ ၼမ်ဝႃႈၼမ်။ ၵူၺ်းၵႃႈ ၶႂ်ႈပဵၼ်မဵဝ်းသင်ပဵၼ် ၼႂ်းလေႃးၵလူင်ၸိူဝ်းၼႆႉ ပေႃးမီးဝၼ်းၵိူတ်ႇၵေႃႈ မီးဝၼ်းတၢႆၼႆၵူၺ်းယဝ်ႉ။ ဝၼ်းၵိူတ်ႇဝၼ်းတၢႆတႄႉ ဢမ်ႇသၢၼ်းသင်ၼႆၵေႃႈ ဢၼ်ႁဝ်းယူႇၼႂ်းဝူင်ႈၵၢင်မၼ်းၼႆႉ ဢမ်ႇတုၵ်ႉၶႃႁႃႉ။ တုၵ်ႉၶ တုၵ်ႉၶ ၶၢင်းတုၵ်ႉၶယူႇတိၵ်းတိၵ်းဢႃႈ။ ၽၢၼ်ယူႇၵေႃႈတုၵ်ႉၶ မီးယူႇၵေႃႈတုၵ်ႉၶ ၶၢင်းတုၵ်ႉၶယူႇတိၵ်းတိၵ်း။ ပျေႃႇတႄႉ မူၼ်ႈတႄႉ သိူဝ်းတႄႉၼႆႉ ဢမ်ႇမီး။ ႁဵတ်းသင် မၢၵ်ႈမီးလီပဵၼ် ဢုၵ်ႉၸႃႇငိုၼ်းၶမ်းၼမ်တၢၼ်ႇႁိုဝ်ၵေႃႈ ၶၼ်ႇထႃႇလူင်ၼႆႉ ဢမ်ႇတုၵ်ႉၶႁႃႉ။ ၼွၼ်းၼိူဝ်ငိုၼ်းၼိူဝ်ၶမ်းၵေႃႈ ၶၼ်ႇထႃႇလူင်ၼႆႉ မီးယေႃးၵႃႇႁႃႉ။ တၢင်းပဵၼ် ဢမ်ႇၼိၵ်ႈၸၵ်းႁႃႉ။ ယူႇၼိူဝ်ငိုၼ်းၵိၼ်ၼိူဝ်ၶမ်းၵေႃႈ ယေႃးၵႃႇၼႆႉ ဢမ်ႇပၼ်ယူႇလၢႆၵူၺ်း ၼိၵ်ႈၸၵ်းယူႇတိၵ်းတိၵ်း ၸၢင်ႈထူးသင်။ ၸရႃႇတုၵ်ႉၶ ပျႃႇထိတုၵ်ႉၶ ဢမ်ႇၼိၵ်ႈၸၵ်းႁႃႉ။ သေႃးၵတုၵ်ႉၶ ပရိတေႇဝတုၵ်ႉၶ ၵူၼ်းၽၢၼ်ၵေႃႈ တၢႆႁႄႁႆႈတေႃႇၵၼ်၊ သထေးၵေႃႈ တၢႆႁႄႁႆႈၸွမ်းၵၼ်ၵူၺ်းၵေႃႈ ၸင်ႇၶူဝ်လႆႈႁိုဝ်။ ဢမ်ႇၶူဝ်လႆႈ။ ႁေႃၶမ်းၵေႃႈ ၸင်ႇၶူဝ်လႆႈႁိုဝ်။ ႁႆႈၸွမ်းၵၼ်ၵူၺ်းၵေႃႈ ပဵၼ်တၢင်းႁႆႈ တၢင်းမႆႈ တၢင်းၶီလူင်ၸိူဝ်းၼႆႉ ပဵၼ်တုၵ်ႉၶ ပဵၼ်သုၶ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ တုၵ်ႉၶသၸ်ႉၸႃႇ တုၵ်ႉၶသၸ်ႉၸႃႇ။ ႁဝ်းသမ်ႉဢမ်ႇႁူႉၸၵ်း တုၵ်ႉၶသၸ်ႉၸႃႇ ၵိုတ်းထၢင်ႇဝႃႈ ၵႂႃႇတၢၵ်ႇလႅတ်ႇယၢမ်းၽူၼ် ႁဵတ်းႁႆႈႁဵတ်းၼႃးလႄႈ ပဵၼ်တုၵ်ႉၶ ဢမ်ႇၸႂ်ႈ။ ၸိူဝ်းၼၼ်ႉၼၼ်ႉ မၼ်းယႃလႆႈဢိူဝ်ႈ။ တၢၵ်ႇလႅတ်ႇယၢမ်းၽူၼ် ႁဵတ်းႁႆႈႁဵတ်းၼႃးၼၼ်ႉ ယႃလႆႈဢႃႈ။ ပေႃးမီးငိုၼ်းမီးၶမ်းယဝ်ႉ ဢမ်ႇၵႂႃႇတၢၵ်ႇလႅတ်ႇၵေႃႈလႆႈ ဢမ်ႇၵႂႃႇယၢမ်းၽူၼ်ၵေႃႈလႆႈဢႃႈ ဢမ်ႇၵႂႃႇႁဵတ်းႁႆႈႁဵတ်းၼႃးၵေႃႈလႆႈဢႃႈ။ ထဝ်ႈတုၵ်ႉၶ ပဵၼ်တုၵ်ႉၶ ႁႆႈတုၵ်ႉၶ မႆႈတုၵ်ႉၶ ၶီတုၵ်ႉၶၼႆႉ ယူႇၼိူဝ်ငိုၼ်းၼိူဝ်ၶမ်းၵေႃႈ ဢမ်ႇပဵၼ်လႆႈႁႃႉ။ မႃးၼိၵ်ႈၸၵ်းႁႃႉ။ မႃးၼိၵ်ႈၸၵ်းၵူၺ်း။ ၸင်ႇဝႃႈ သင်ႇသရႃႇဝတ်ႉတုၵ်ႉၶ ပေႃးတင်းမီးယုၵ်ႉမီးၼၢမ်ႇ မီးၶၼ်ႇထႃႇ ပဵၼ်ၽီပဵၼ်ၵူၼ်း တေလႆႈတုၵ်ႉၶၸိူင်ႉၼႆ လွၼ်ႉလွၼ်ႉ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈ သူၵဝ်ႁဝ်းႁႃးၼႆႉ မႃးလႆႈၽဝၸၢတ်ႈၼႆႉႁေ ၽဝဢၼ်တေၵႂႃႇပႃႈၼႃႈၼႆႉ ဢမ်ႇသေၶႃႈဝႆႉႁႃႉ။ တေလႆႈၵႂႃႇထႅင်ႈၽဝၼိုင်ႈယဝ်ႉ တေလႆႈလၢႆႈထႅင်ႈၽဝၼိုင်ႈယဝ်ႉၼႆ ဢမ်ႇသေၶႃႈႁႃႉ။ ၵဝ်ဢမ်ႇလၢႆႈၼႆ ၽဝလႂ် ဢမ်ႇဝႃႈလႆႈႁႂ်ႈၵေႃႉတဵမ်ၽီတဵမ်ၵူၼ်း တဵမ်သတ်းတဵမ်သၢင် မႅင်းလႅင်တေႃႇတူဝ်ၸၢင်ႉၼႆႉ ၶၼ်ႇထႃႇလူင်ၼႆႉ ၽဝလူင်ၼႆႉ တေလႅၵ်ႈလၢႆႈဢဝ် တေလႆႈလႅၵ်ႈလၢႆႈၼေႃႈ။ ၵူၺ်းၵႃႈ တေလႆႈလႅၵ်ႈလၢႆႈဢဝ်ၼႆႉ ၵတိ ၵတိဢၼ်ဝႃႈၼၼ်ႉ တၢင်းၵႂႃႇ ၵတိႁဝ်းၼႆႉ ပႆႇမၢၼ်ႇ ၵတိႁဝ်းၼႆႉ ပႆႇမၼ်ႈ တၢင်းၵႂႃႇႁဝ်းၼႆႉ ပႆႇမၢၼ်ႇမႅၼ်ႈ ပႆႇမၼ်ႈၵိုမ်း။ တၢင်းၵႂႃႇႁဝ်း ပႆႇမၢၼ်ႇမႅၼ်ႈ ပႆႇမၼ်ႈၵိုမ်း ဢၼ်ဝႃႈၼၼ်ႉ တၢႆယဝ်ႉ တေၵႂႃႇပဵၼ်ဢီႈသင် ၸွင်ႇႁဝ်းႁူႉ။ ၵွပ်ႈပိူဝ်ႈႁဝ်းဢမ်ႇႁူႉၼၼ်ႉ ၸင်ႇဝႃႈ မၼ်းပႆႇမၢၼ်ႇမႅၼ်ႈ မၼ်းပႆႇမၼ်ႈၵိုမ်း။ ႁႂ်ႈႁဝ်းပေႃးမၼ်ႈၵိုမ်း ႁႂ်ႈႁဝ်းပေႃးမၢၼ်ႇမႅၼ်ႈၼႆ ပေႃးႁဝ်းႁဵတ်းဢဝ်ပေႃးၼႆ မၼ်းတေမၼ်ႈၵိုမ်း မၼ်းတေမၢၼ်ႇမႅၼ်ႈ။ တီႈဢၼ်ႁဝ်းဢမ်ႇၶႂ်ႈၵႂႃႇ မၼ်းတေဢမ်ႇလႆႈၵႂႃႇ၊ တီႈဢၼ်ႁဝ်းဢမ်ႇၶႂ်ႈပဵၼ် မၼ်းတေဢမ်ႇလႆႈပဵၼ်။ ပေႃးႁဝ်းႁဵတ်းၵၢၼ်တႄႉ ပေႃးဢမ်ႇႁဵတ်းၵၢၼ်ပေႃးၼႆ ၵတိတၢင်းၵႂႃႇႁဝ်းၼၼ်ႉ ပႆႇမၢၼ်ႇမႅၼ်ႈ ပႆႇမၼ်ႈၵိုမ်းဝႆႉ။ ၸင်ႇဝႃႈ ၸူဝ်ႈဢၼ်ၵႅမ်ႉၼိုင်ႈၼႆႉၼႆႉ ၵတိတၢင်းၵႂႃႇႁဝ်းၼၼ်ႉ ႁဝ်းပေႃးမၢၼ်ႇမႅၼ်ႈမၼ်ႈၵိုမ်းၼႆ ပေႃးႁဝ်းဢမ်ႇႁဵတ်းတီႈလဵဝ် တေပႂ်ႉႁဵတ်းမိူဝ်ႈလဵဝ် မိူဝ်ႈလႂ်။ တၢႆယဝ်ႉ ၸင်ႇတေၸၢင်ႈႁဵတ်း ၸၢင်ႈႁဵတ်း။ ၵတိလႃးယႃႇ ၵတိလႃးယႃႇ လႃးယႃႇ ဢၼ်ၼၼ်ႉ ပဵၼ်ၵႂၢမ်းမၢၼ်ႈ တၢင်းၵႂႃႇ တၢင်းဢၼ်တေၵႂႃႇပဵၼ် ၵႂႃႇတႄႇ ၵႂႃႇတင်ႈၼၼ်ႉ တေၵႂႃႇတႄႇတင်ႈပဵၼ်သင်ၼႆ ၸင်ႇႁဝ်းႁူႉ။ မၼ်းဢမ်ႇမၢၼ်ႇမႅၼ်ႈ မၼ်းပႆႇမၼ်ႈၵိုမ်းလႃႈ။ ပေႃးပႆႇမၼ်ႈၵိုမ်းၼႆ ယႃႇပေၶႂ်ႈတၢႆ၊ ယႃႇပေၼႅတ်ႈၶႂ်ႈတၢႆ၊ ယႃႇပေယွၼ်းတၢႆ။ ၵွပ်ႈပိူဝ်ႈ ၵတိတီႈႁဝ်းတေၵႂႃႇပဵၼ်ၵႂႃႇတႄႇၼၼ်ႉ မၼ်းပႆႇမၢၼ်ႇမႅၼ်ႈ မၼ်းပႆႇမၼ်ႈၵိုမ်း။ ပေႃးၵတိႁဝ်းမၢၼ်ႇမႅၼ်ႈမၼ်ႈၵိုမ်းမႃး ပေႃးၼႆၸိုင် ၶႂ်ႈတၢႆမိူဝ်ႈလႂ်တၢႆ မၼ်းဢမ်ႇၵူဝ်။ တၢင်းတၢႆတႄႉ ႁူႉမၼ်းဢမ်ႇလွတ်ႈၵူၺ်း။ တီႈၼုမ်ႇၼုမ်ႇထဝ်ႈထဝ်ႈ ၵေႃႈတေႁူႉ၊ ပေႃးထိုင်ၶိင်ႇမႃး မၼ်းတေမႃး။ ၵူၺ်းၵႃႈ ၸူဝ်ႈမၼ်းပႆႇမႃးၼႆႉ တီႈဢၼ်ႁဝ်းတေၵႂႃႇၼၼ်ႉ ႁႂ်ႈမၼ်းပေႃးမၢၼ်ႇမၢၼ်ႇမႅၼ်ႈမႅၼ်ႈ ႁဝ်းလူဝ်ႇႁဵတ်းဝႆႉႁႃႉ၊ လူဝ်ႇႁဵတ်းဝႆႉဢေႃႈ၊ လူဝ်ႇႁဵတ်းဝႆႉ၊ လူဝ်ႇႁဵတ်းၽႂ်းၽႂ်းၼႆႉ လွႆးလွႆးႁႃႉ ၽႂ်းၽႂ်းႁႃႉ ၼေႃႈ။ မိူဝ်ႈၽုၵ်ႈဢၼ်ဝႃႈၼၼ်ႉ ၸင်ႇႁဝ်းတမ်းၸႂ်လႆႈ၊ လိူၼ်ၼႃႈလိူၼ်လိုၼ်း ၸင်ႇတမ်းၸႂ်လႆႈ၊ ပီၼႃႈပီလိုၼ်း ၸင်ႇတမ်းၸႂ်လႆႈ၊ တမ်းၸႂ်လႆႈ။ ၸင်ႇဝႃႈ လူဝ်ႇႁဵတ်းၽႂ်းၽႂ်းၼႆႉ တီႈဢၼ်ႁဝ်းတေၵႂႃႇၼၼ်ႉ ယႃႇပေႁႂ်ႈမၼ်းပဵၼ် တီႈဢၼ်ႁဝ်းဢမ်ႇၶႂ်ႈၵႂႃႇ၊ ယႃႇပေႁႂ်ႈလႆႈၵႂႃႇ၊ တီႈဢၼ်ႁဝ်းဢမ်ႇၶႂ်ႈပဵၼ် ယႃႇပေႁႂ်ႈလႆႈပဵၼ်။ လူဝ်ႇႁဵတ်းဝႆႉႁႃႉ။ ၵၢၼ်တြႃးၼႆႉ မၼ်းႁဵတ်းပၼ်လႆႈ၊ ၵၢၼ်တြႃးၼႆႉ မၼ်းႁဵတ်းပၼ်လႆႈ၊ မၼ်းႁဵတ်းပၼ်လႆႈ။ မိူၼ်ၼင်ႇဝႃႈ ဢပႄႇငရၢႆးၼႆႉ ဝႃႈဢဝ်တိၵ်းတိၵ်းၵေႃႈၼႆႉ မိူင်းငရၢႆး မိူင်းငရၢႆး ဢဝ်တိၵ်းတိၵ်း။ မိူင်းငရၢႆးဢၼ်ဝႃႈၼၼ်ႉ ၸင်ႇမၼ်းၵႆၵေႃႈဢမ်ႇၸႂ်ႈ။ ဢပႄႇသီႇပႃးၼႆႉ တေဢဝ်တိရိတ်ႉသၢၼ်ႇ မူမႃဝူဝ်းၵႂၢႆး ဢၼ်ယူႇယူႇၸွမ်းႁဝ်းၸိူဝ်းၼႆႉ ဢမ်ႇၸႂ်ႈငရၢႆးႁႃႉၼႆႉ၊ ပဵၼ်ငၢႆႈႁႃႉ။ ၵွပ်ႈပိူဝ်ႈမၼ်းၸမ်ႁဝ်းဢၼ်ၼႆႉ ပဵၼ်ငၢႆႈဢၼ်ၼႆႉ။ သၽေႃးမၼ်းမိူၼ်ၼင်ႇႁဝ်းဝႃႈ ပူႇထဝ်ႈၵေႃႉၼိုင်ႈ ဢမ်ႇႁူႉသင် ၵိၼ်ၶဝ်ႈႁေ လဵင်ႉဝူဝ်းလဵင်ႉၵႂၢႆးယူႇ တင်းဝၼ်းတင်းဝၼ်း၊ ၽြႃးဢမ်ႇႁူႉ တြႃးဢမ်ႇႁူႉ သင်ႇၶႃႇဢမ်ႇႁူႉ၊ ၵၢၼ်ႇၵႂႃႇ ၵျွင်းၵႂႃႇ သိၼ်ဢမ်ႇဢဝ်။ မၼ်းၵွႆးႁူႉၵႂၢႆး ၵူဝ်ၵႂၢႆးႁၢႆၵႂႃႇ လၢႆတူဝ်ၼႆတႄႉ မၼ်းၼပ်ႉလႆႈမူတ်း။ မီးပၢၵ်ႇၵေႃႈ ၼပ်ႉလႆႈတင်းပၢၵ်ႇ၊ ၼႆႉဢၢႆႈၵုင်း ၼႆႉဢၢႆႈၵႂၢၵ်ႈ ဢီႈသင် ဢီႈမႂ်ႇ ဢီႈသင်ၵေႃႈႁူႉ မၼ်းတၢင်ႇၸိုဝ်ႈလႆႈမူတ်း။ ဢၼိၸ်ႉၸၶေႃႈၵေႃႈ မၼ်းတွင်း၊ တုၵ်ႉၶၶေႃႈၵေႃႈ မၼ်းမေႃ။ ပေႃးမၼ်းပဵၼ်ၸိူင်ႉၼၼ်ၼႃႇမႃးၼႆႉ ပေႃးမၼ်းတေတၢႆမႃး ဢႃႇယုမၼ်းတေၵႂႃႇႁၼ်သင်၊ ၸင်ႇတေၵႂႃႇႁၼ်ႁႃႉ တြႃး။ ၼႂ်းတူဝ်မၼ်းပဵၼ်ဢၼိၸ်ႉၸ ၸင်ႇတေႁၼ်၊ ၼႂ်းတူဝ်မၼ်းပဵၼ်တုၵ်ႉၶ ၸင်ႇႁူႉၸၵ်း။ မၼ်းႁူႉၸၵ်း မၼ်းၵေႃႈၼပ်ႉၸရၢင်းၵႂၢႆးမၼ်းယူႇတိၵ်းတိၵ်းဢႃႈ။ တူဝ်လႂ်ႁၢႆ တူဝ်လႂ်ယွမ်း၊ တူဝ်လႂ်ယွမ်း တူဝ်လႂ်ပီး၊ မၼ်းၵေႃႈႁူႉၼၼ်ႉၵူၺ်း။ ပေႃးမိူဝ်ႈမၼ်းတေတၢႆၼၼ်ႉ ဢုပႃႇတၢၼ်ႇမၼ်းၵႂႃႇၸွႆႈႁႃႉၵၼ်ၼႃႇ။ ၼၼ်ႉပိူၼ်ႈႁွင်ႉႁႃ ဢုပႃႇတၢၼ်ႇ။ ၵႂၢမ်းတႆးဝႃႈ ၸႂ်ၶဵၼ်းၽွတ်ႈ၊ ၸႂ်ၸပ်းၸွႆး ၸႂ်ၶဵၼ်းၽွတ်ႈ။ ၸႂ်ၸပ်းၸွႆး ၸႂ်ၶဵၼ်းၽွတ်ႈ ဢၼ်ၼႆႉ တေတၢႆမႃးယဝ်ႉၵေႃႈ ဢႃႇယုလူင်ၼၼ်ႉ ၵႂႃႇႁၼ်ၽုင်ၵႂၢႆးယူႇ ပေႃးၼႆၼႆႉ ႁႂ်ႈၶိုၼ်းပဵၼ်ၵူၼ်း ၸင်ႇတေပဵၼ်လႆႈ။ ၸဵၼ်းၸႃးတူၺ်းလီလီ။ ယေႃးၵီႇၶဝ် ၸဵၼ်းၸႃးတူၺ်းလီလီ၊ ဢမ်ႇလီၵူဝ်ႁႃႉၼႆ။ ဢပႄႇငရၢႆးမၼ်းၵႆဢမ်ႇၸႂ်ႈ၊ တိရိတ်ႉသၢၼ်ႇၽုင်ၵေႃႈ ပဵၼ်ငရၢႆးၽုင်ဢမ်ႇၸႂ်ႈ၊ ပိတ်ႉတႃႇၽုင်ၵေႃႈ ပဵၼ်ငရၢႆးၽုင်။ ၵမ်းၼႆႉၼႆႉ ၸႂ်ၸႃႉ တိုၵ်ႉႁႆႈလူင်းၼႃး သူၼ်ႁိူၵ်ႈၶဝ် ၼင်လိၼ်ၶဝ် မီးၵႃႈၼႆႉ လုၵ်ႉၵႃႈၼႆႉ တေႃႇၵႃႈၼႆႉ လုၵ်ႉၵႃႈၼႆႉ တေႃႇၵႃႈၼႆႉ မီးလၢႆၶိုပ်ႈ မီးလၢႆဝႃး မီးလၢႆသွၵ်ႇ တွင်းမူတ်း။ ၸွၵ်းလႂ်ၽုၵ်ႇဝႆႉဢီႈသင် တွင်းမူတ်း။ ဢၼ်ၼႆႉတႄႉ ဢဝ်ၸပ်းၸႂ်ၸပ်းၶေႃး။ တြႃးပဵၼ်ဢီႈသင် ဢမ်ႇႁူႉႁႄပွၵ်ႈ၊ ဢမ်ႇထွမ်ႇႁႄပွၵ်ႈ၊ ဢမ်ႇငိၼ်းႁႄပွၵ်ႈ။ ၸွၵ်းႁူဝ်ဢၼ်ၼၼ်ႉ မီးမႆႉဢီႈသင် မၼ်းတွင်း၊ တၢင်းႁွင်ႇမီးဢီႈသင် တၢင်းၸၢၼ်းမီးဢီႈသင် တွင်းမူတ်း။ ၸႂ်ၸပ်းယူႇၼိူဝ် တိုၵ်ႉႁႆႈလွင်းၼႃးသူၼ် ႁႆႈႁဝ်းၼၼ်ႉဢေႃႈ ပေႃးၼႆ တြႃးဢမ်ႇတွၼ်ႉဝူၼ်ႉ ဢမ်ႇတွၼ်ႉၶုၵ်းၸႂ်လႆႈ ဢမ်ႇတွၼ်ႉႁဵတ်းႁႄပွၵ်ႈ ပေႃးၼႆ ပေႃးတၢႆမႃး ၸင်ႇတေၶုၵ်းၸႂ်လႆႈတြႃး။ မၼ်းၵေႃႈၵႂႃႇၶုၵ်းၸႂ်လႆႈဝႃႈ ၸိင်ႇတၢင်းၼႆႉ မီးတူၼ်ႈမႆႉၸိူင်ႉၼႆ၊ ၸိင်ႇတၢင်းၼႆႉ မီးမႆႉၸိူင်ႉၼႆ၊ မီးလၢႆလွၵ်း မီးလၢႆဝႃး မီးလၢႆဢေႇၵ မီးလၢႆတိုင်ႇ ၼႆၵေႃႈ တွင်းဝႃႈ တွင်းလီသုတ်းဢႃႈ။ ပေႃးတၢႆမႃး မၼ်းၵေႃႈၸႂ်ၸပ်းၵၼ်ၼၼ်ႉၼႃႇ။ ပေႃးၵႂႃႇၸႂ်ၸပ်းၵၼ်ၼၼ်ႉၼႆ ၸႂ်ၸပ်းလိၼ်ၵေႃႈ ဢမ်ႇလူဝ်ႇၵႂႃႇယူႇၼႂ်းလိၼ်ၼႃႇ။ ယူႇၼႂ်းလိၼ်မီးသင်လႃႇ၊ မီးၼူၶဝ် ငူးၶဝ် တိုၵ်းလိူၼ်ၶဝ် ၸိူဝ်းၼၼ်ႉၵူၺ်းၼႃႇ။ မၼ်းၵေႃႈပဵၼ်ငၢႆႈႁႃႉ၊ ပဵၼ်ငၢႆႈဢေႃႈ။ ဢမ်ႇလီၵူဝ်ႁႃႉၼႆ။ ထဝ ၽဝ ဢၼ်ဝႃႈၼၼ်ႉ မၼ်းဢမ်ႇပႆႇမၼ်ႈၵိုမ်း ဢၼ်ဝႃႈဢူဝ်ႈၼႆ။ ၵွပ်ႈပိူဝ်ႈမၼ်းပႆႇမၼ်ႈၵိုမ်းၼႆ ႁႂ်ႈပေႃးၵႂႃႇၽႅဝ်ၵတိ တီႈလီတီႈမျၢတ်ႈၼၼ်ႉ တီႈဢၼ်ဢမ်ႇလႆႈတုၵ်ႉၶၼၼ်ႉ သုၵတိ မိူၼ်ၼင်ႇၽြႃးပဵၼ်ၸဝ်ႈႁေႃးယဝ်ႉ ၵူၼ်းတၢႆယိင်ႈသႅၼ် ဢၼ်ၵႂႃႇမိူင်းၽီယိင်ႈၵေႃႉ ဢမ်ႇမီးဢၼ်ဝႃႈ။ ၵွပ်ႈပိူဝ်ႈဢီႈသင် မၼ်းၵႂႃႇမိူင်းၽီၼႆ ၵွပ်ႈပိူဝ်ႈမၼ်းလႆႈၵႂႃႇၸွမ်း တႄႇၸွမ်းတႃႁူႉတႃႁိူၵ်ႈ ၵႄႈဝူဝ်းၵႄႈၵႂၢႆး ၵႄႈဢီႈသင်မႃး ဢီႈသင်ၵေႃႈဢမ်ႇႁူႉယဝ်ႉ ပဵၼ်လူင်းၵႂႃႇၵူႈမဵဝ်းမဵဝ်း။ ဢၼ်မီးၼႂ်းႁိူၼ်းၵူၺ်းၵေႃႈ ဢမ်ႇပေႃးၼမ်ၼႆၼေႃႈ။ ႁိူၼ်းယိင်ႈလင်ၼႆႉ တီႈႁိူၼ်းယိင်ႈလင်ၼႆႉ ၵဝ်ပုတ်ႈမႂ်း မႂ်းပုတ်ႈၵဝ် ပၢၼ်ၼိုင်ႈယဝ်ႉပၢၼ်ၼိုင်ႈ သိုပ်ႇၼိုင်ႈယဝ်ႉသိုပ်ႇၼိုင်ႈ ဢၼ်တၢႆၼႂ်းၼႃႈလိၼ်ႁိူၼ်းလင်ၼႆႉၼႆႉ မီးလၢႆၵေႃႉၼႆ ၸင်ႇႁဝ်းတွင်း ပိူၼ်ႈသိုပ်ႇႁဝ်း ႁဝ်းသိုပ်ႇပိူၼ်ႈ မၢင်ပွၵ်ႈၵေႃႈ ပၢၼ်ပူႇပၢၼ်မွၼ်ႇ ပၢၼ်ဢူႈပၢၼ်မႄႈႁေ လႆႈသိုပ်ႇၵၼ်မႃးၵေႃႈမီး၊ မၢင်ပွၵ်ႈၵေႃႈ သိုဝ်ႉၶၢႆၵၼ်ႁေ လႆႈသိုပ်ႇၵၼ်မႃးၵေႃႈမီး။ သိုပ်ႇၵၼ်မႃး ပေႃးၼႆ တၢႆၼိူဝ်ၼင်လိၼ်ႁိူၼ်းလင်ၼႆႉ လွတ်ႈလႅဝ်းၸႂ်။ ပေႃးသမ်ႉၶျွတ်ႈဢႃႈ ပေႃးၼႆ တၢႆပဵၼ်ဢီႈပိၵ်ႉတႃႇ ႁဝ်းလႆႈပဝ်ႇၼႂ်းႁိူၼ်းလင်ၼႆႉၼႆ ပိၵ်ႉတႃႇတေမီးၵႃႈႁိုဝ်ၼႆ ၼင်လိၼ်ႁိူၼ်းဢၼ်ၼႆႉ ၼမ်ႁႃႉ။ ပဵၼ်ၽႂ်လၢႆလၢႆ ၸင်ႇႁဝ်းတေၼပ်ႉလႆႈႁိုဝ်။ ဢၼ်ၼႆႉၵေႃႈ ပိူဝ်ႈဢီႈသင်လႃႇ၊ ၵွပ်ႈပိူဝ်ႈဢမ်ႇႁူႉႁၼ်သဵတ်ႈၸႃႇတြႃးၼၼ်ႉ။ ၵိုတ်းထၢင်ႇဝႃႈ ပေႃးၵူၼ်းတၢႆၵေႃႈ တေပဵၼ်ၵူၼ်းၼႆ ၸင်ႇတေပဵၼ်ငၢႆႈငၢႆႈႁိုဝ်။ မၼ်းပဵၼ်ငၢႆႈငၢႆႈ ၸႂ်မၼ်းၵႂႃႇၸပ်းၵူၼ်းလူင်၊ ၸႂ်မၼ်းၵႂႃႇၸပ်းႁူႉ ၸပ်းႁိူဝ်ႈ တိုၵ်ႉႁႆႈလွၵ်းၼႃးမၼ်းႁိုဝ်လႄႈသင် ၸပ်းဝူဝ်းမၼ်း ၵႂၢႆးမၼ်း မူမၼ်း ၵႆႇမၼ်း ၸိူဝ်းၼၼ်ႉႁိုဝ်လႄႈသင် ၵႂႃႇၸိူဝ်းၼၼ်ႉတိၵ်းတိၵ်း။ ၸင်ႇတေၵႂႃႇတၢင်းလီႁိုဝ်။ ၵွပ်ႈပိူဝ်ႈၸိူင်ႉၼႆ ပေႃးႁဝ်းမႄးဝႆႉၵမ်းလဵဝ် ပေႃးၼႆၼႆ ၵတိႁဝ်းၼႆႉ ၸင်ႇတေမၼ်ႈၵိုမ်း မၼ်ႈၵိုမ်း။ ၵွပ်ႈပိူဝ်ႈၸိူင်ႉၼႆ ႁႂ်ႈၵတိတၢင်းၵႂႃႇႁဝ်း ဢၼ်တေၵႂႃႇပၼ်ၼႃႈၼၼ်ႉ ႁႂ်ႈမၼ်းပေႃးမၢၼ်ႇမႅၼ်ႈမၼ်ႈၵိုမ်း တီႈဢၼ်ႁဝ်းဢမ်ႇၶႂ်ႈပဵၼ် ယႃႇပေႁႂ်ႈလႆႈပဵၼ်ၼၼ်ႉ။ ဢၼ်ႁဝ်းမႃးသွၼ်ၵၢၼ်တြႃးတီႈလဵဝ်ၼႆႉ ႁႂ်ႈပေႃးၵတိဢၼ်မၢၼ်ႇၼၼ်ႉ တီႈဢၼ်ႁဝ်းတေၵႂႃႇပဵၼ်ၼၼ်ႉ ႁႂ်ႈပေႃးပဵၼ်တီႈလီတီႈမျၢတ်ႈၼၼ်ႉ ၸင်ႇဢွၼ်ၵၼ်ႁဵတ်းၵၢၼ်တြႃး တီႈၺၢမ်ႇၺၢမ်ႇမၼ်း မိူၼ်ၼင်ႇဢၼ်ၼႄယူႇ ၶၼ်ႇထပတိၸ်ႉၸသမုပ်ႉပၢတ်ႈၼႆႉ ၼႄလၢႆလၢႆ ဢမ်ႇၸႂ်ႈၼႆ ၼႄတႃႇႁႂ်ႈပွင်ႇၸႅင်ႈလႅင်းၸႂ် ၽဝၸၢတ်ႈပၢၼ် ၶၼ်ႇထႃႇလူင်ၼႆႉ မၼ်းတႄႇၵႃႈလႂ် လုၵ်ႉၵႃႈလႂ် ပဵၼ်ၵႃႈလႂ် ၵွႆၵႃႈလႂ် ဢီႈသင်ပဵၼ်မႃးၼႆႉ ႁဝ်းပေႃးႁူႉၸၵ်းၼႆ သွၼ် တေသွၼ်ပၼ်ၵူႈဝၼ်း ၵူႈဝၼ်း။ ပေႃးပွင်ႇၸႂ်ဢၼ်ၼႆႉလီလီငၢမ်းငၢမ်းမႃး ပေႃးၼႆ ဢေႃႈ ၵူၼ်းၼႆႉမၼ်းပဵၼ်ၼႆ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၸိူဝ်းၼႆႉ မၼ်းတႄႇၸိူင်ႉၼႆ လုၵ်ႉၵႃႈၼႆႈ ၵႂႃႇၵႃႈၼႆႈ လုၵ်ႉၵႃႈၼႆႈ ပဵၼ်ၵႃႈၼႆႈ ႁူႉ မေႃႁူႉၸၵ်းဢၼ်ၼႆႉလီလီယဝ်ႉ ပေႃးၼႆၵေႃႈ ၸုလသေႃးတႃႇပၼ်ႇပဵၼ်ၼႃႇ။ ၸုလသေႃးတႃႇပၼ်ႇ သေႃးတႃႇပၼ်ႇ ဢေႇၵပိၸသေႃးတႃႇပၼ်ႇပဵၼ်ၼႃႇ။ သေႃးတႃႇပၼ်ႇပုၵ်ႉၵူဝ်ႇၸႃႉၼႆႉၼႆႉ ပေႃးၼႆ ၸဵတ်းၸၢတ်ႈ ဢမ်ႇလႆႈၵႂႃႇဢပႄႇငရၢႆး။ ၸဵတ်းၸၢတ်ႈ ဢမ်ႇၵႂႃႇလႆႈ ဢမ်ႇလႆႈၵႂႃႇပဵၼ်ဢပႄႇငရၢႆး ဢမ်ႇလႆႈၵႂႃႇယူႇဢပႄႇငရၢႆး ဢႃႈ ပေႃးၼႆ မၼ်းၵႂႃႇပဵၼ်ဢီႈသင်လႃႇ။ တီႈလီတီႈမျၢတ်ႈ ပေႃးၼႆ မီးမိူင်းၽီၵူၺ်း ဢမ်ႇၸႂ်ႈႁိုဝ်။ သုၵတိၽီၼၼ်ႉ မၼ်းလႆႈၵႂႃႇမိူဝ်းယူႇၼႂ်းသုၵတိၽဝၽီၼၼ်ႉ ၸဵတ်းၸၢတ်ႈ။ ၸဵတ်းၸၢတ်ႈဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈ ပွင်ႇမႃး ပေႃႇမႃး ပေႃးၼႆ သၢၵ်ႈတၢင်းၽီၼႆႉ ၵွပ်ႈပိူဝ်ႈမၼ်းယၢဝ်းဝႃႈၼႆ တႃႇတေဢမ်ႇထူပ်းၺႃး ၽြႃးပဵၼ်ၸဝ်ႈၼႆၵေႃႈ ၸင်ႇတေမီး မီး ၺႃးဢမ်ႇၺႃးၼႆၵေႃႈ မိူဝ်ႈမၼ်းယူႇမိူင်းၵူၼ်း မၼ်းလႆႈႁဵတ်းၵၢၼ်တြႃးဝႆႉယဝ်ႉ ပေႃးၼႆ ၵၢၼ်တြႃးၼႆႉ ပေႃးမၼ်းလႆႈၸပ်းတူဝ်ၸပ်းၸႂ်ယဝ်ႉ ၸင်ႇတေလိုမ်း။ ယူႇၼႂ်းၽဝၸၢတ်ႈၽီႁေလႄႈ ၵျၢင်ႉၵမ်ၼႆၵေႃႈ ဢမ်ႇလႆႈႁႃႉ၊ လႆႈတီႈလဵဝ်။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈ ပေႃးတၢင်းဝႃႈ ၵတိပႆႇမၼ်ႈၵိုမ်း ပႆႇတႅၼ်းတေႃး ပႆႇတမ်းၸႂ်ဝႃႈၼႆ ယႃႇပေၶႂ်ႈတၢႆ ယႃႇပေၼႅတ်ႈတၢႆ။ ဢဝ်တြႃးႁႂ်ႈလႆႈလႆႈ ႁဵတ်းတြႃးႁႂ်ႈလႆႈလႆႈ ၵျၢင်ႉတြႃးႁႂ်ႈလႆႈလႆႈၵွၼ်ႇ။ ပေႃးဢဝ်တြႃး ၵျၢင်ႉတြႃး ႁူႉတြႃးလႆႈလီလီယဝ်ႉ တၢႆဢႃႈ ဝႃႈၼႆၵေႃႈ ၸႂ်ႁၢမ်ႈၵတ်းယဵၼ်ၼႃႇ၊ ၸႂ်ဢမ်ႇၶျၢမ်းသႃႇ။ ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈဝႃႈ ၼႂ်းၵႃႈ ၽဝၸၢတ်ႈပၢၼ်ၼႆႉ ပေႃးထိုင်တီႈတၢႆမႃးၼႆႉ ယႃႇပေႁႂ်ႈလႆႈၼမ်ႉတႃတူၵ်း။ ၽဝဢၼ်လႆႈတီႈလဵဝ်ၼႆႉ ပေႃးထိုင်တီႈတၢႆမႃး ယႃႇပေႁႂ်ႈၼမ်ႉတႃလႆႈတူၵ်း။ ယႃႇပေႁႂ်ႈလႆႈၼမ်ႉတႃတူၵ်း ဢၼ်ဝႃႈဢီႈသင်။ ၵူၼ်းႁဝ်းၼႆႉ ပေႃးမၼ်းတေတၢႆဢႃႈ ပေႃးၼႆ မၼ်းၵႂႃႇႁၼ် ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ၵူဝ်ၵူဝ်ႁႄႁႄ တိုၼ်ႇတိုၼ်ႇၽၢၼ်ႇၽၢၼ်ႇ ယွင်ႇယွင်ႇယၢၼ်ယၢၼ်လႄႈသင် ဢမ်ႇၶႂ်ႈၽၢတ်ႇလႄႈၽၢတ်ႇ ဢမ်ႇၶႂ်ႈယၢၼ်လႄႈယၢၼ်လႄႈ ဢုပႃႇတၢၼ်ႇလူင် ၸပ်းၸွႆးဝႆႉလႄႈသင် ဝႃႈၼႆ ၼမ်ႉတႃဢမ်ႇတူၵ်းႁႃႉ။ ၼမ်ႉတႃတူၵ်းၼႆႉ ၸၢင်ႈလီလီႁိုဝ်။ ၼမ်ႉတႃတူၵ်းၼႆႉ ပဵၼ်တေႃးသဢေႃႈ။ ပဵၼ်ဢီႈသင်။ ဢမ်ႇၶႂ်ႈၽၢတ်ႇလႄႈ လႆႈၽၢတ်ႇၼႆႉ ပဵၼ်တေႃးသႁႃႉ။ သမ်ႉထႅင်ႈ ဢမ်ႇၶႂ်ႈၵႂႃႇ သမ်ႉတေလႆႈၵႂႃႇၼႆႉ ပဵၼ်တေႃးသႁႃႉ။ ၵွပ်ႈပိူဝ်ႈၸိူင်ႉၼၼ် တၢႆလူၺ်ႈတေႃးသ တၢႆလူၺ်ႈတေႃးသၵိလေႇသႃႇ တၢႆလူၺ်ႈတေႃးသၵိလေႇသႃႇယဝ်ႉ ပေႃးၼႆၼႆႉ ၵႂႃႇဢပႄႇငရၢႆး တေၵႂႃႇၵႃႈလႂ်။ မၼ်းၵႂႃႇတၢင်းလီယဝ်ႉ။ ၸင်ႇတေဝႃႈ ၶုၵ်းၸႂ်လႆႈ တႃႇၼၵဝ်ဢိူဝ်ႈ သီႇလၵဝ်ဢိူဝ်ႈ တၢင်းလူႇတၢင်းတၢၼ်းၵဝ်ဢိူဝ်ႈၼႆ။ ပေႃးတၢႆမႃးယဝ်ႉ ပေႃးၼႆ ဝေႇတၼႃႇၼိပ်ႉၸႃႇယဝ်ႉ မၼ်းမေႃဢဝ်ဝေႇတၼႃႇပဵၼ်လူႉယဝ်ႉ ပေႃးၼႆၼႆႉ ၶၢမ်ႇဝေႇတၼႃႇ ပဵၼ်တေႃးသလူင် ၸႂ်လမ်လူင် ၶႆႈၸႃႉလူင် မႃးတူၺ်းဝေႇတၼႃႇၵေႃႈ ၼိပ်ႉၸႃႇတူဝ် ၸဵပ်းၸဵပ်းၶိုၼ်ႈၶိုၼ်ႈ မူၺ်မူၺ်ၵႅၼ်ႇၵႅၼ်ႇ မဵဝ်းတေတၢႆဢၼ်ဝႃႈ မၼ်းပျေႃႇၸႂ်လူင်။ ၵွပ်ႈပိူဝ်ႈမၼ်းယၢမ်ႈၶၢမ်ႇဝႆႉၼႃႇ။ မိူၼ်ၼင်ႇယေႃးၵီႇၶဝ် ၸဵၼ်းၸႃးလူၺ်ႈလႄႈ မိူဝ်ႈတႄႇၸႃႉမႃးၼင်ႈ ဝၼ်းၼိုင်ႈ 2 ဝၼ်း 3 ဝၼ်း ဢမ်ႇၶၢၼ်ၸႂ်ဢႃႈ။ တီႈလဵဝ်မႃး မီးမႃး 5 ဝၼ်း 6 ဝၼ်းမႃးယဝ်ႉ ပေႃးၼႆ တင်းမိူဝ်ႈ 2-3 ဝၼ်းၼၼ်ႉ ၸင်ႇမိူၼ်ၵၼ်။ ၼႃႇမႃးႁႃႉ သႃႇမႃးႁႃႉ။ ဢမ်ႇၶၢမ်ႇသႃႇမႃးႁႃႉ။ ၵွပ်ႈပိူဝ်ႈဢီႈသင် ၵွပ်ႈပိူဝ်ႈၵျၢင်ႉဝႆႉ ၵွပ်ႈပိူဝ်ႈၵျၢင်ႉမႃးလွႆးလွႆး ၵျၢင်ႉမႃးလွႆးလွႆး ပေႃးၼႆၵေႃႈ ဢမ်ႇႁူႉတီႈပွင်ႇမၼ်းမႃး။ ဢေႃႈ သၽေႃးတြႃးၼႆႉ ၵူႈၸဵပ်းၼႆႉၵေႃႈ မၼ်းၸၢင်ႈႁၢႆယူႇၼႆ ဢမ်ႇပွင်ႇၸႂ်ဢႃႈ။ ပေႃးၼႆ ၶၢမ်ႇလႆႈမႃးၵူႈဝၼ်းၵူႈဝၼ်းၼေႃႈ။ တူဝ်ၶၢမ်ႇလႆႈမႃးၵူႈဝၼ်းၵူႈဝၼ်းၼေႃႈ ပေႃးၼႆၼႆႉ ဢၼ်ဝႃႈၸဵပ်းၼႆႉ ၶိုၼ်ႈၼႆႉ မူၺ်ႉၼႆႉ ၵႅၼ်ႇၼႆႉၼႆႉ လွင်ႈယိူၼ်ႉၵၼ်ႈဢွၼ်ႇၼၼ်ႉၼႆႉၵေႃႈ ယိူၼ်ႉလႆႈမႃး ဢမ်ႇသႃႇၸႂ်မႃး သႃႇၸႂ်မႃး ဢမ်ႇၵႃး တင်းပျေႃႇၸႂ်မႃးၵွၼ်ႇၼႃႇ ပေႃးႁၼ်တြႃးမႃး ၼေႃႈ။ ၵွပ်ႈပိူဝ်ႈမၼ်းၶၢမ်ႇလႆႈၸိူင်ႉၼၼ် ပေႃးၼႆ တေတၢႆမႃး ပေႃးၼႆ ၵွပ်ႈၵႃႈဝေႇတၼႃႇဢွၼ်ႇၼႆႉ မၼ်းႁတ်းၶၢမ်ႇမႃး။ ဢေႃႈ တေႃႇမိူဝ်ႈႁဝ်းပႆႇတၢႆၵေႃႈ ႁဝ်းပေႃးမေႃၵျၢင်ႉဝႆႉယဝ်ႉ ပေႃးမေႃၶၢမ်ႇဝႆႉယဝ်ႉ ဝေႇတၼႃႇၼႆႉ တူၺ်းဝေႇတၼႃႇ ႁၼ်ဝေႇတၼႃႇပဵၼ်လူႉ ၸဵပ်းၵေႃႈႁၼ်ပဵၼ်လူႉ ၶိုၼ်ႈၵေႃႈႁၼ်ပဵၼ်လူႉ ၵႅၼ်ႇၵေႃႈႁၼ်ပဵၼ်လူႉ မႆႈၵေႃႈႁၼ်ပဵၼ်လူႉ ၵတ်းၵေႃႈႁၼ်ပဵၼ်လူႉ မၼ်းပဵၼ်ဝေႇတၼႃႇၸိူင်ႉၼႆၵူၺ်းၼႃႇ မိူဝ်ႈတေတၢႆၵေႃႈ ဢီႈသင်ၵေႃႈပဵၼ်ဢီႈသင် ၼႆႉၼႆႉ ႁဝ်းမေႃၶၢမ်ႇယဝ်ႉ ဝႃႈၼႆ မေႃႁူႉမႃး ၸၵ်းမၼ်းပဵၼ်လူႉ ဢမ်ႇလူဝ်ႇဝႃႈႁင် ၶႂ်ႈၸဵပ်းၸဵပ်း ၶိုၼ်ႈၶိုၼ်ႈ ၶႂ်ႈမူၺ်မူၺ် ၶႂ်ႈၵႅၼ်ႇၵႅၼ်ႇ ယၢၵ်ႈႁႂ်ႈႁၼ်ပဵၼ်လူႉ ပဵၼ်လူႉဢၼ်ဝႃႈၼၼ်ႉ ၸင်ႇမၼ်းၸႂ်ႈဢၼိၸ်ႉၸႃႉၼႆ။ ႁဝ်းပွင်ႇၸႂ်လႃႈ ဢေႃႈ ၼႆႉပဵၼ်ဢၼိၸ်ႉၸႃႉသၽေႃး ဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်း မၼ်းၸင်ႇၸဵပ်း။ ပေႃးမၼ်းမၼ်ႈၵိုမ်း မၼ်းၸင်ႇမၼ်းတေၸဵပ်း။ ၸဵပ်းတၢၼ်ႇႁိုဝ်ၵေႃႈ မၼ်းဢမ်ႇမၼ်ႈၵိုမ်းဝႃႈၼႆ မၼ်းပဵၼ်ႁႂ်ႈလူႉႁႂ်ႈၵူၺ်းၼင်ႇၵဝ်ႇၼႆ ၼႂ်းၺၢၼ်ႇႁဝ်း ဢမ်ႇပေႃးမႃး။ ဢေႃႈ ၽြႃးပဵၼ်ၸဝ်ႈဝႃႈ ပေႃးမီးရုပ်ႈမီးၼၢမ်ႇမီးၶၼ်ႇထႃႇၵေႃႈ တေမီးတုၵ်ႉၶ။ ဢေႃႈ ၸဵပ်းၼႆႉပဵၼ်တုၵ်ႉၶ ပဵၼ်လူႉၼႆႉပဵၼ်တုၵ်ႉၶ ပဵၼ်လူႉတုၵ်ႉၶတၸ်ႉၸႃႇ ၺၢၼ်ႇႁူႉၸွမ်းမၵ်ႉၵတၸ်ႉၸႃႇ ၼႆႉ ပဵၼ်လူႉ ၵၢၼ်ပဵၼ်လူႉၼႂ်းတူဝ်ႁဝ်းၼႆႉ မၼ်းပဵၼ်တုၵ်ႉၶမုတ်ႉသဵတ်ႈၸႃႇသဵင်ႈသဵင်ႈ ႁဝ်းပွင်ႇဝႆႉၵၼ်ၼႆႉ။ ပေႃးၺၢၼ်ႇႁဝ်းႁူႉၸွမ်းပေႃးၼႆ ဢၼ်ၺၢၼ်ႇမိူဝ်းႁူႉပၼ်ၼၼ်ႉ မၵ်ႉၵသဵတ်ႈၸႃႇ သွင်ဢၼ်ၼႆႉ တွႆႇၵၼ်ႁေလႄႈ ပဵၼ်လူႉတုၵ်ႉၶတၸ်ႉၸႃႇ ၺၢၼ်ႇႁူႉၸွမ်းမၵ်ႉၵတၸ်ႉၸႃႇ ပဵၼ်လူႉတုၵ်ႉၶတၸ်ႉၸႃႇ ၺၢၼ်ႇႁူႉၸွမ်းမၵ်ႉၵတၸ်ႉၸႃႇ ဢဝ်ၺၢၼ်ႇဢၼ်ၼႆႉ တူၺ်းၼိူဝ်ၶၼ်ႇထႃႇႁေလႄႈ တၢႆၵႂႃႇပေႃးၼႆ ၸႂ်ဢၼ်တေၵႂႃႇၸွႆးတၢင်ႇတီႈ ၸင်ႇတေမီး၊ ၸႂ်ၵႂႃႇၸွႆးတီႈဝူဝ်းတီႈၵႂၢႆး ၸင်ႇတေမီး၊ ၸႂ်ၵႂႃႇၸွႆးတီႈႁႆႈတီႈသူၼ် ၸင်ႇတေမီး၊ မီးဢႃႈ ၼေႃႈ။ ပဵၼ်လူႉတုၵ်ႉၶတၸ်ႉၸႃႇ ၺၢၼ်ႇႁူႉၸွမ်းမၵ်ႉၵတၸ်ႉၸႃႇ မၼ်းမိူဝ်းႁၼ်ၶၼ်ႇထႃႇဢၼ်ၼႆႉၵူၺ်း၊ ႁၼ်ၶၼ်ႇထႃႇဢၼ်ၼႆႉႁေလႄႈ ဝိၺိၺ်ႇထွတ်ႇၵႂႃႇၼႂ်းၼႆႉ ပေႃးၼႆ ၸႂ်ဢမ်ႇၵႂႃႇၸွႆးၵႃႈလႂ် ဢုပႃႇတၢၼ်ႇမီးဢႃႈ။ ဢၼ်လီၵူဝ်ႁႄပိူၼ်ႈၼႆႉ ဢုပႃႇတၢၼ်ႇ ဢၼ်လႄႇၵႂႃႇၶဵၼ်းၽွတ်ႈ တီႈၼိုင်ႈယဝ်ႉတီႈၼိုင်ႈ၊ လုၵ်ႈၵဝ်ဝႃႈ လၢင်းၵဝ်ဝႃႈ ငိုၼ်းၵဝ်ဝႃႈ ၶမ်းၵဝ်ဝႃႈ ဢုတ်ႉၸႃႇၵဝ်ဝႃႈ ပိတ်ႉၸေးၵဝ်ဝႃႈ ၸွႆးလၢႆလၢႆၵူၺ်း ၸင်ႇႁႃဢဝ်ၵႂႃႇလႆႈႁိုဝ်။ ႁႂ်ႈမီးၶမ်းႁႄၶႅၵ်ႇၵေႃႈ ၸင်ႇႁႃဢဝ်ၵႂႃႇ ဢမ်ႇဢဝ်ၵႂႃႇလႆႈလူး ၼေႃႈ။ ႁဝ်းသမ်ႉၵႂႃႇၸွႆးမၼ်းပႅတ်ႈလၢႆလၢႆ ပေႃးၼႆ ပဵၼ်ပိၵ်ႉတႃႇလႆႈႁႃႉ။ ၵေႃႈပိၵ်ႉၵႂႃႇၸွႆးဝႆႉမၼ်းၼႃႇ ၼေႃႈ။ ၵေႃႈပိၵ်ႉၵႂႃႇၸွႆးဝႆႉမၼ်းၼႃႇ၊ ၸွႆးဢီႈသင် ၸပ်းဢီႈသင် ၶဵၼ်းၽွတ်ႈဢီႈသင်ၵေႃႈ မၼ်းၵႂႃႇၸၢင်ႈၵႂႃႇပဵၼ်ဢၼ်ၼၼ်ႉ။ ၸင်ႇဝႃႈ ၵတိႁဝ်းပႆႇမၢၼ်ႇ ၵတိႁဝ်းပႆႇမၼ်ႈ ၵတိႁဝ်းပႆႇၵိုမ်း။ မိူၼ်ၼင်ႇဝႃႈ မိူဝ်ႈၵႆႈၼၼ်ႉၼႃႇ ပေႃးႁဵတ်းၵၢၼ်တႄႉယဝ်ႉ ပေႃးၼႆ ႁၼ်ပဵၼ်လူႉ တုၵ်ႉၶတၸ်ႉၸႃႇ ၺၢၼ်ႇႁူႉၸွမ်းမၵ်ႉၵတၸ်ႉၸႃႇ ဢဝ်ဢၼ်ၼႆႉၸပ်း ယူႇလၢႆလၢႆၵေႃႈ ႁဵတ်းၵၢၼ်ဢၼ်ၼႆႉ ႁဵတ်းတိၵ်းတိၵ်း ႁဵတ်းတိၵ်းတိၵ်း ဝႃႈၼႆ ၸမ်တေတၢႆမႃးၵေႃႈ ဢဝ်ဢၼ်ၼႆႉ ၸပ်းသႂ်ႇတီႈၺၢၼ်ႇႁဝ်း ၸပ်းတူဝ်ၸပ်းၸႂ်ႁဝ်း ႁႂ်ႈလႆႈမႃးလူး ဢၼ်ၼႆႉ ဝႃႈၼႆ။ ၸႂ်ဢၼ်တေၵႂႃႇၸပ်းၵႃႈၼၼ်ႉ ၸွႆးၵႃႈၼၼ်ႉ ႁွႆႈၵႃႈၼၼ်ႉ တိတ်းၵႃႈၼၼ်ႉ ဢမ်ႇမီးဢႃႈ။ မၼ်းမႃးယဝ်ႉ ၸႂ်ၸိူဝ်းၼၼ်ႉ။ ပေႃးဢမ်ႇမႃး ပေႃးၼႆ မၼ်းၸပ်းၸွႆးဢီႈသင် ပေႃးၼႆ ဝိၺိၺ်ႇၼၼ်ႉ ထွတ်ႇၵႂႃႇၼႂ်းၼၼ်ႉ ပေႃးၼႆၵေႃႈ ၵတိဢၼ်မၢၼ်ႇမႅၼ်ႈ ၵတိလီ ၵတိမျၢတ်ႈ ၽဝလီ ၽဝမျၢတ်ႈ ဢမ်ႇသူး ဢမ်ႇယွၼ်း မၼ်းပဵၼ်မႃးမၼ်း။ ၵွပ်ႈပိူဝ်ႈႁဵတ်းၵၢၼ်မၼ်းၼႃႇ။ ပေႃးႁဵတ်းၵၢၼ်လီၵေႃႈ ဢၼ်လီမႃး၊ ပေႃးႁဵတ်းၵၢၼ်ႁၢႆႉၵေႃႈ ဢၼ်ႁၢႆႉတေမႃးၵေႃႈဢိူဝ်ႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးပႆႇမေႃၵၢၼ်တြႃးဢၼ်ၼႆႉ ယႃႇပေၶႂ်ႈတၢႆ ယႃႇပေၼႅတ်ႈတၢႆ ဢၼ်ဝႃႈၼၼ်ႉ မၼ်းပွင်ႇၸိူင်ႉၼႆ။ မၼ်းၸၢင်ႈပႅၵ်ႇပိူင်ႈ ယိင်ႈသမ်ႉဝႃႈ ၵႂႃႇဢပႄႇငရၢႆးလူင်ၼၼ်ႉ ပေႃးၼႆ ၶႅၼ်းတူၵ်းၵႂႃႇတီႈႁိုင်ၼၼ်ႉ ဢမ်ႇၶိုၼ်းပဵၼ်ၵူၼ်းလႆႈထႅင်ႈႁေ ပေႃးဢဝ် သုမ်းဢႃႈ။ ႁဝ်းထူပ်းၺႃးၼႂ်းသႃႇသၼႃႇ လီတႃႇၼႆႉ ၵျႃႉတႃႇၼႆႉ ပရိယတ်တိသႃႇသၼႃႇၵေႃႈမီး ပတိပတ်တိသႃႇသၼႃႇၵေႃႈမီး လွင်ႈလူႇလွင်ႈတၢၼ်း လွင်ႈၵျၢင်ႉလွင်ႈၵမ် လွင်ႈသိၼ်လွင်ႈထမ်း မီးၵူႈမဵဝ်း။ ႁဝ်းလူဝ်ႇဢွၼ်ဝႆႉၸႂ် ၵတ်းၵတ်းယဵၼ်ယဵၼ်ၼႆလႄႈ ၽေႇထပႃႇရမီႇ ႁဵတ်းၵၢၼ်ၵုသူဝ်ႇႁဝ်းၵူၺ်း ယိင်ႈၸၢတ်ႈၼႆႉ ၶတ်းၸႂ်ႁဵတ်းဢၼ်ၼႆႉ ႁဝ်းဢမ်ႇပဵၼ်လႆႈႁႃႉ။ ႁဝ်းတင်းတိုၵ်ႉဝႃႈ ၼူၵ်ႇၼႃတိုမ်တၼ်ႁေလႄႈ ၼိပ်ႉပၢၼ်ႇၼၼ်ႉ မၼ်းၵႂႃႇတၢင်းလိပ်း။ ၵူၼ်းထဝ်ႈၶဝ်လႄႈဝႃႈၼႆ ၼိပ်ႉပၢၼ်ႇၼႆႉ မၼ်းၵႂႃႇတၢင်းလိပ်း သမ်ႉလႄႈဝႃႈၵၼ်ဢီႈသင်။ ၵူၼ်းထဝ်ႈၶဝ် မိူဝ်ႈၵူႈပွၵ်ႈ တိုၵ်ႉလဵၵ်ႉလဵၵ်ႉၼွႆႉၼွႆႉ ၼုမ်ႇၼုမ်ႇၵမ်ၵမ် ဝႃႈၵမ်သိၼ် ၵႂႃႇၵမ်သိၼ် ဝႃႈၵႂႃႇၼွၼ်းၵျွင်းဝႃႈ ၸင်ႇတေလႆႈၼႅတ်ႈ ၼိပ်ႉပၢၼ်ႇတၢင်းလိပ်းၵေႃႈ ဢမ်ႇၸႂ်ႈ။ ၵႂၢမ်းၵူၼ်းတိုဝ်ႉ မၢၵ်ႇၵႄႇဢဝ်မႃးမူပ်ႇမၼ်းႁႂ်ႈလီသုတ်း ၼႆၵႂၢမ်းဢီႈသင်။ ၵႂၢမ်းၵူၼ်းတိုဝ်ႉ ဢမ်ႇတိုဝ်ႉဢႃႈ။ ပေႃးတိုဝ်ႉၵေႃႈ ဢမ်ႇၼူၵ်ႇဢႃႈ။ ပေႃးၼူၵ်ႇၵေႃႈ ဢမ်ႇတၼ်ဢႃႈ။ ၼူၵ်ႇၼႃတိုမ်တၼ် ဢမ်ႇႁၼ်ၼႆ ပဵၼ်ဢဝိၸ်ႉၸႃႇ။ ပဵၼ်ဢီႈသင်။ ၸင်ႇဝႃႈ ပေႃးဢမ်ႇထွမ်ႇတြႃး ဢမ်ႇမီးသြႃႇသမႃး ပေႃးၼႆ ဢဝိၸ်ႉၸႃႇလူင်ၼႆႉ ၸင်ႇတေမေႃပေႇပႅတ်ႈလႆႈ၊ ၸင်ႇတေမေႃပၢၵ်ႈပႅတ်ႈလႆႈ။ ပေႃးဢမ်ႇပေႇလႆႈ ပၢၵ်ႈလႆႈ ပေႃးၼႆ သုမ်းႁေ ယွင်ႈႁႃႉ ယွင်ႈႁႃႉ။ မေႃးႁူဝ်ႇမတ်ႉတၵႃႇ ဢဝိၸ်ႉၸႃႇၵူၼ်းယွင်ႈ သမ်ႉမၼ်းၼႆႉ မေႃးႁူဝ်ႇမတ်ႉတၵႃႇ ၼေႃႈ၊ တိတ်ႉထုမတ်ႉတၵႃႇ မေႃးႁူဝ်ႇမတ်ႉတၵႃႇ ၸိူဝ်းၼႆႉပဵၼ်ဢၼ်ဢမ်ႇလီလွၼ်ႉလွၼ်ႉ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းထွမ်ႇတြႃး ထွမ်ႇတြႃးၼေႃႈ ဢမ်ႇပၼ်ၺၢၼ်ႇၼႃႇ၊ ဢမ်ႇလႆႈၺၢၼ်ႇၼႃႇ၊ ၶၢၼ်ႉထွမ်ႇမႃးတြႃး။ ပေႃးထွမ်ႇမႃးဢိတ်းၼိုင်ႈၵေႃႈ လႅင်းမႃးဢိတ်းၼႃႇ။ ပွင်ႇမႃး လႅင်းမႃး ႁူႉမႃး မေႃယူႇ မေႃၵိၼ် မေႃၵျၢင်ႉ မေႃၵမ် ဢေႃႈ ဢၼ်ဢမ်ႇလီၼၼ်ႉ ႁဝ်းမေႃပေႇပၢၵ်ႈပႅတ်ႈလႆႈႁႃႉ၊ မေႃပေႇပၢၵ်ႈပႅတ်ႈလႆႈ ႁင်းႁဝ်းမႃးယဝ်ႉ။ ဢၼ်လီၼၼ်ႉ ႁဝ်းမေႃဢဝ်မႃးယဝ်ႉ ပေႃးၼႆ ၽဝႁဝ်း ႁဝ်းၼႆႉ ႁဝ်းမႃးပဵၼ်ၽဝၵူၼ်းၸၢတ်ႈၼႆႉ မျၢတ်ႈႁႃႉ မျၢတ်ႈႁႃႉ၊ မျၢတ်ႈဢေႃႈ။ ပေႃးႁဝ်းမေႃဢဝ် မျၢတ်ႈဢေႃႈ၊ ပေႃးဢမ်ႇမေႃဢဝ်ၵေႃႈ သုမ်းလၢႆ ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ယႃႇ ၽဝႁဝ်းၼႆႉ ထူပ်းၺႃးၼႂ်းသႃႇသၼႃႇ ၽြႃးပဵၼ်ၸဝ်ႈၸိူင်ႉၼႆ ယႃႇပေလႆႈသုမ်းၽဝၼႆႉ လူဝ်ႇလႆႈၶတ်းၸႂ်ၵျူဝ်းၸႃး၊ လူဝ်ႇလႆႈၶတ်းၸႂ်ႁႃႉ။ ပေႃးဢမ်ႇၶတ်းၸႂ်ၼႆ ၸႂ်ႉပိူၼ်ႈမႃးႁဵတ်းပၼ် သိုဝ်ႉဢဝ် လႅၵ်ႈဢဝ် ၸင်ႇတေလႆႈ။ ဢမ်ႇလႆႈ။ ၸႂ်ႉပိူၼ်ႈမႃးႁဵတ်းပၼ်ၵေႃႈ ဢမ်ႇလႆႈ၊ သိုဝ်ႉဢဝ် လႅၵ်ႈဢဝ်ၵေႃႈ ဢမ်ႇလႆႈ။ တူဝ်ၵူဝ်တႅင်ႇႁဝ်း လူဝ်ႇၶတ်းၸႂ်သႂ်ႇၶေႃးႁေလႄႈ ယႃႇပေဝူၼ်ႉတႂ်ႈဝူၼ်ႉၼိူဝ်။ ၵွပ်ႈဢၼ်ၼၼ်ႉ ႁူၶဝ်ႇၵဝ်ၶတ်းဢိူဝ်ႈ ဢႅင်ႈၵဝ်ၶတ်းဢိူဝ်ႈ တႃၵဝ်မူဝ်း ဢမ်ႇလူဝ်ႇဝူၼ်ႉ။ ဝူၼ်ႉဢၼ်ႁဝ်းလူဝ်ႇလႆႈတြႃးၼၼ်ႉၵူၺ်း။ ပေႃးဢမ်ႇလႆႈတြႃးႁေလႄႈ ၵဝ်တေတၢႆၼႂ်းဢဝိၸ်ႉၸႃႇလူင်ၼႆႉယဝ်ႉၼႆ မၼ်းပေႃးတၼ်း ၶႆႇၵႆႇႁၢင်ႈဢႃႈ။ ၶႆႇၵႆႇႁၢင်ႈၼႆႉ ၵႆႇၼၼ်ႉ မၼ်းပဵၼ်တူဝ်ယူႇဢႃႈ။ မၼ်းပဵၼ်တူဝ်ယူႇၼႆ မႄႈမၼ်းငွမ်းလႆႈႁေလႄႈ ဢဝ်တၢႆပဵၼ်ၼႂ်းၵွၵ်းၶႆႇမၼ်းႁေ ၸင်ႇဢွၵ်ႇလႆႈႁေပေႃႈ။ ႁဝ်းၵေႃႈ ပေႃးတၢင်းဝႃႈ ပေႃးဢမ်ႇႁူႉႁၼ် သၸ်ႉၸႃႇတြႃးၼႆႉ မိူၼ်ၼင်ႇၵႆႇတၢႆၶမ်ၼႂ်းၵွၵ်းၶႆႇမၼ်းဢေႃႈ။ ဢမ်ႇဢွၵ်ႇလႆႈႁေပေႃႈ။ ၸၢတ်ႈလႂ်ၵေႃႈ တၢႆၶမ်ၼႂ်းၵွၵ်းၶႆႇ ပေႃးတၼ်းဢီႇၵုၵ်ႉဢေႃႈ။ ပေႃးတၼ်းဢီႇၵုၵ်ႉဢေႃႈ။ မႄႈမၼ်းၵၼ်ႉၵိင်ႇၵႂႃႇၵိင်ႇမႃး ဢဝ်လိူၼ်မၼ်းဝႃႈၼၼ်ႉ ႁႂ်ႈပေႃးပဵၼ်မႃး ဢီႇၵုၵ်ႉယိင်းလုၵ်ႈၼႆႉ ငၢႆႈၵႂႃႇဢမ်ႇၸႂ်ႈ။ မိူဝ်ႈတႄႇတၢင်းၼႆႉ မီးတၢၼ်ႇႁူဝ်မႄႈမိုဝ်းဝႆႉၵိင်ႇ သႂ်ႇသႂ်ႇမႃး ယႂ်ႇမႃးယဝ်ႉ။ ထၢင်ႇဝႃႈ တေလႆႈပဵၼ်ဢီႇၵုၵ်ႉ ၸူႇၸီႇလူင် မိၼ်ၼိူဝ်ၵၢင်ႁၢဝ် ပိူၼ်ႈၵေႃႈၶုတ်းၵိၼ်ပႅတ်ႈယဝ်ႉ။ တၢႆၶမ်ၼႂ်းၵွင်းဢႃႈ။ တၢင်းတၢႆၶမ်ၼႂ်းၵွင်းမိူၼ်ၵၼ်ၵူၺ်းၼႆႉ မၼ်းတၼ်းလႆႈမိၼ်ၼေႃႈ။ မၢင်တူဝ်ၵေႃႈ တိုၵ်ႉပဵၼ်မူင်ႈ မၢင်တူဝ်ၵေႃႈ တိုၵ်ႉပဵၼ်ၶမ်းမၼ်း ပိူၼ်ႈၵေႃႈၵိၼ်ပႅတ်ႈယဝ်ႉဢႃႈ။ တၢႆၶမ်ၼႂ်းၼၼ်ႉၼႃႇ။ ႁဝ်းၵေႃႈ ပေႃးဢမ်ႇႁူႉႁၼ် သၸ်ႉၸႃႇတြႃးၼႆႉ တၢႆၶမ်ၵွၵ်းဢဝိၸ်ႉၸႃႇလူင် လပ်းသိင်ႇႁူႉတိၵ်းတိၵ်း ႁႃႉ ၵိူတ်ႇမႃးၵေႃႈတႃမွတ်ႇ တၢႆမႃး တၢႆၵႂႃႇၵေႃႈတႃမွတ်ႇ ယူႇၼႂ်းတႃမွတ်ႇႁူႉတိၵ်းတိၵ်းႁႃႉ။ တႃဢီႈသင်မွတ်ႇ တႃၺၢၼ်ႇၼၼ်ႉမွတ်ႇ ၼေႃႈ တႃၺၢၼ်ႇၼၼ်ႉမွတ်ႇ ၵိူတ်ႇမႃးၵေႃႈတႃၺၢၼ်ႇမွတ်ႇ တေတၢႆမႃးၵေႃႈ တႃၺၢၼ်ႇၼၼ်ႉ လႅင်းတင်းတိုၵ်ႉမွတ်ႇယူႇ ပေႃးၼႆ သုမ်းၽဝႁဝ်းဢႃႈ။ ၵွႆးယႃႇမၼ်းၼႆႉ တၵႃႇႁဝ်းၶဝ် မိူဝ်ႈၵိူတ်ႇမႃး တႃမွတ်ႇဢေႃႈ။ တီႈလဵဝ်ၼႆႉ လူဝ်ႇယႃႁႃႉ လူဝ်ႇယႃႁႃႉ လူဝ်ႇယႃႁႂ်ႈမွတ်ႇႁႃႉ လူဝ်ႇယႃႁႂ်ႈလႅင်းႁႃႉ။ ပေႃးၵႆႉၶတ်းၸႂ်ထွမ်ႇတြႃး ငိၼ်းတြႃး ၵျၢင်ႉတြႃး ပေႃးၼႆ ၸင်ႇလႅင်းမႃး။ လႅင်းမႃးၼႆႉ ဢမ်ႇလီႁႃႉ။ ပေႃးဢမ်ႇၼၼ် ႁဝ်းတေတၢႆၼႂ်း ၽဝတႃမွတ်ႇ လီပူင်ႁဝ်းၼႆႉ ၸင်ႇၶႂ်ႈတၢႆ။ ပေႃးဢမ်ႇၶႂ်ႈတၢႆ ပေႃးၼႆ လူဝ်ႇၶတ်းၸႂ် ႁႂ်ႈလႆႈၺၢၼ်ႇတြႃး ႁင်းၽႂ်ႁင်းမၼ်းလႆႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်မႃး ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၵ်ႉၵဝလႃႇ ဢၼၼ်ႇတသၵ်ႉၵဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵၼ်ပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျႃး သီႇလမျႃး ၽႃႇဝၼႃႇမျႃး ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူမ်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ပၼ်ၽၢပ်ႇပၢင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈ လီဢေႃႈ ၸိူဝ်းသႃႇ ဢမတႃႇ ၼိပ်ႉပႃႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ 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 ၶုၼ်ၶမ်းၸဝ်ႈၶူးဝႃး ၼႂ်းတမ်ႇတြႃးသၢမ်ယိူင်ႈ ၵူဝ်လႆႈပိူင်ႈၽိတ်းၵႂႃႇ ဢထမ်ႇမႃႇသၢမ်ယိူင်ႈ ၶိူင်ႈၼႂ်းႁႂ်ႈမူတ်းၸၢင်ႇ တူဝ်ၶႃႈၸင်ႇၵွၼ်းဝၢင်းၵူၼ်းဝႆႈ ႁႂ်ႈလႆႈထူၼ်ႈသၢမ်တႃႇ ပိူၼ်ႈၼႃႇၵွၼ်းယေႃး ယွၼ်းၵၼ်တေႃႇဝႆႈတီႈၶႃႈ။ Sabbītiyo vivajjantu, sukho rogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ. သႃႇထု သႃႇ